မြန်တယ် မြန်တယ်။ ပစ္စည်း အုံတော့ ဟိုဘက် ချပေးလိုက်ကို ဟိုဘက် ချပေးလိုက်။ ဟေ့ရောင် ဆေးရောင် ရွာဘေးနား အိမ်တအိမ်က ဟင်းချိုမှုန့် တစ်ချက်လောက် တောင်းပေး ဟေ့ရောင် ဟင်းချိုမှုန့် တစ်ချက်လောက် ဟင်းချိုမှုန့်။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆး ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ လႆႈဝႃႈ လၢႆၸုမ်းၵေႃႈ ယၢမ်ႈတိုၵ်းၵၼ်မႃး၊ လၢႆလၢႆၸုမ်းၵေႃႈ ယၢမ်ႈႁဵတ်းၵေႃႉၵၼ်မႃး။ ၵူၺ်းၵႃႈ လွင်ႈသဵတ်ႈၸႃႇ ဢၼ်မီးၼိူဝ်ၵၼ် ၸႂ်ႁၵ်ႉပႅင်း ဢၼ်မီးၼိူဝ်ၵၼ် ဢၼ်ဝႃႈၼၼ်ႉတႄႉၵေႃႈ ၵူၼ်းၼႂ်းမိူင်းတႆးႁဝ်းၶႃႈ လႄႈ ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉႁဝ်းၵေႃႈ တေဢမ်ႇမီးသဵတ်ႈၸႃႇၼိူဝ်ၵၼ်တႄႉတႄႉ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ လႄႈတင်း TNLA ၼႆႉ ယၢမ်ႈပဵၼ်ဢူၺ်းလီ ၵိၼ်သုၵ်းၵိၼ်လိပ်း ၸႃႉႁူမ်ႈၶီႈလီ ႁူမ်ႈသၢၵ်ႈႁူမ်ႈၸၢမ်ႇသေလႄႈ လုၵ်ႉၶိုၼ်ႈတိုၵ်းတေႃး တေႃႇသူႈတေႃႇၸဝ်ႈဢႃႇၼႃႇသိုၵ်းမၢၼ်ႈ မိူင်းတႆးပွတ်းႁွင်ႇ ႁဵတ်းႁႂ်ႈဢွင်ႇပေႉၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵူၺ်းၵႃႈ ပေႃးမႃးဝၼ်းမိူဝ်ႈၼႆႉၼႆ ၽူႈၶဵၼ် ဢၼ်ပဵၼ်သိုၵ်းမၢၼ်ႈၼၼ်ႉ ၽၢႆႇလႂ်ၵေႃႈ ဢမ်ႇႁတ်းပိုတ်ႇပၢင်တိုၵ်းသႂ်ႇ၊ ၵူၺ်းၵႃႈ သမ်ႉၶိုၼ်း ဝၢႆႇပၢၵ်ႇၵွင်ႈၸူးၵၼ် ၼႂ်းဝူင်ႈၵၢင် ဢၼ်ပဵၼ်ဢူၺ်းလီၵၼ်မႃး မိူၼ်ၸိူင်ႉၼင်ႇ TNLA လႄႈ MNDAA ၵူဝ်းၵၢင်ႉၶႃႈၼေႃႈ။ တင်းသွင်ၸုမ်းၼႆႉ မိူဝ်ႈယၢမ်းၼၼ်ႉတႄႉၵေႃႈ ႁႅင်းဢူၼ်ႈႁႅင်းဢွၼ်ႇ ပႆႇမီးႁႅင်းတႃႇတေလုၵ်ႉၶဵင်ႇတႃႉတေႃႇသိုၵ်းမၢၼ်ႈလႆႈ မိူဝ်ႈယၢမ်းၼၼ်ႉၵေႃႈ ၵႃႈလႆႈမႃးႁူမ်ႈၵၼ်။ မိူၼ်ၸိူင်ႉၼင်ႇ ရၶႅင်ႇၵေႃႈ တႃႇတူင်ႉၼိုင်လႆႈ ၼႂ်းမိူင်းတႆးၼႆႉ မႃးႁူမ်ႈသိုၵ်းၵူဝ်းၵၢင်ႉ။ သိုၵ်းၵူဝ်းၵၢင်ႉၵေႃႈ ၼင်ႇႁိုဝ်တေမီးႁႅင်း ၶိုပ်ႈဢဝ်ၼႃႈလိၼ်ၼႃႈတီႈၵေႃႈ မႃးႁူမ်ႈ TNLA။ TNLA ၵေႃႈ မုင်ႈမွင်းဝႃႈ တေပဵၼ်ဢဵၼ်ႁႅင်းလူင် သင်ဝႃႈ ၵူဝ်းၵၢင်ႉလႄႈ ရၶႅင်ႇ မႃးႁူမ်ႈမိုဝ်းၵၼ် ၵေႃႈလႆႈႁူမ်ႈၵၼ် ၶဝ်ႈတိုၵ်းတေႃး တေႃႇသူႈၶႃႈၼေႃႈ။ မိူဝ်ႈတၢင်းၼႆႉ ဢူၺ်းလီ တီႈဢၼ်ၸမ်ၸႂ်ၵၼ်ၵေႃႈ တေမီးမိူၼ်ၸိူင်ႉၼင်ႇ TNLA လႄႈ SSPP SSA ဢၼ်ၼႆႉၵေႃႈ ပဵၼ်ဢူၺ်းလီၸမ်ၸႂ်ၵၼ်။ ၵေႃႈၼႆ မိူၼ်ၸိူင်ႉၼင်ႇ TNLA လႄႈ MNDAA ၵူဝ်းၵၢင်ႉၵေႃႈ ပဵၼ်ဢူၺ်းလီၸမ်ၸႂ်ၵၼ်။ ၵူၺ်းၵႃႈ ပေႃးမႃးထိုင်ဝၼ်းမိူဝ်ႈၼႆႉတႄႉၵေႃႈ ၵူႈၽၢႆႇၶိုၼ်းပဵၼ်ၽူႈၶဵၼ်ၵၼ်မူတ်း။ TNLA တင်း SSPP ၵေႃႈ ပဵၼ်ၽူႈၶဵၼ်ၵၼ်၊ SSPP တင်း ၵူဝ်းၵၢင်ႉၵေႃႈ ပဵၼ်ၽူႈၶဵၼ်ၵၼ်၊ ၵူဝ်းၵၢင်ႉတင်း TNLA ၵေႃႈ ပဵၼ်ၽူႈၶဵၼ်ၵၼ်ၼႆႉ ဢၼ်လုၵ်ႉဢဝ်တီႈဢူၺ်းလီ ယဝ်ႉၵေႃႈ လုၵ်ႉဢဝ်တီႈၵူၼ်းၼႂ်းမိူင်းလဵဝ်ၵၼ် ယဝ်ႉၵေႃႈ ၶိုၼ်းလုၵ်ႉ ႁိမ်ဢႃႇၼႃႇၵၼ်၊ ႁိမ်တီႈယူႇတၼ်းသဝ်းၵၼ်၊ ႁိမ်ပိုၼ်ႉတီႈၵဵပ်းၶွၼ်ႇ၊ ႁိမ်ပိုၼ်ႉတီႈ ဢၼ်ႁဵတ်းၵၢၼ် ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ ၸိူဝ်းၼႆႉၵေႃႈ ႁိမ်ၵၼ်မႃး တႄႇဝၼ်းမိူဝ်ႈၼႆႉၵေႃႈ လႆႈဝႃႈပဵၼ်ၽူႈၶဵၼ်ၵၼ်ၵႂႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈဝၼ်းလီၶိုၼ်းလီ ငဝ်းလၢႆးမၼ်းလႅၵ်ႈလၢႆႈမႃးၼႆႉ ဢၼ်ယၢမ်ႈပဵၼ်ၽူႈၶဵၼ်ၵေႃႈ ၶိုၼ်းမႃးႁဵတ်းဢူၺ်းလီၵၼ် ၶိုၼ်းမႃးႁူမ်ႈမိုဝ်းၵၼ်။ ဢၼ်ၸိူဝ်းၼႆႉၼႆႉ မၼ်းပဵၼ်တွၼ်ႈတႃႇယူႇလွတ်ႈ မုၵ်ႉၽၢႆႇၸုမ်းမၼ်း ၽူႈၼမ်းၵဝ်ႇ ၽူႈၼမ်းမႂ်ႇၼႆႉ ဢၼ်ၼႆႉၵေႃႈ ၵူၼ်းၼႂ်းမိူင်းတႆးႁဝ်း ပဵၼ်ဝႃႈၸိူင်ႉၼႆၶႃႈၼေႃႈ။ ဝၢႆးသေတပ်ႉသိုၵ်း TNLA လႄႈ ဝၢႆးသေတပ်ႉသိုၵ်း TNLA ၵႂႃႇႁုပ်ႈသိမ်းပႅတ်ႈ ဢၼ်ပဵၼ်လုမ်းၵပ်းသၢၼ်ၶွင် MNDAA ၵူဝ်းၵၢင်ႉ တီႈဝဵင်းၵူတ်ႉၶၢႆၼၼ်ႉၼႆႉ ၵေႃႈႁဵတ်းႁႂ်ႈလွင်ႈၶဵင်ႇၶႅင်ၵၢၼ်သိုၵ်း ၼႂ်းဝူင်ႈၵၢင်သွင်ၸုမ်းၵေႃႈ တိူဝ်းလိူဝ်ႁႅင်းမႃး။ ၵမ်းၼႆႉ ပေႃးဝႃႈသိုၵ်း TNLA ၼၼ်ႉ ၵႂႃႇၺွပ်းၵူၼ်းဢၼ်ယူႇဝႆႉတီႈလုမ်း ယဝ်ႉၵေႃႈ ႁႂ်ႈသင်ႇပိၵ်ႉဢိုတ်းပႅတ်ႈသေၵေႃႈ သိမ်းဢဝ်ၵႂႃႇ။ ၵမ်းၼႆႉ ဢမ်ႇႁိုင်သင် ထႅင်ႈလၢႆဝၼ်းမႃးၼႆႉၼႆ ၵေႃႈလႆႈႁၼ်တပ်ႉသိုၵ်း MNDAA ၵူဝ်းၵၢင်ႉ ဢဝ်ႁႅင်းၵူၼ်းတင်းၼမ်သေလႄႈ ၵႂႃႇၺွပ်းဝႅတ်ႉလွမ်ႉ ၺွပ်းဢဝ်သိုၵ်း TNLA ၶဝ် တေႃႉတၢင်ႇလူတ်ႉတၢင်ႇၵႃး ဢဝ်မႃးၵုမ်းၶင်ဝႆႉ တေမီးယူႇမွၵ်ႈ 50 ပၢႆၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ သိုၵ်း TNLA ၵေႃႈ မိူဝ်ႈၼၼ်ႉ ဢမ်ႇမီးတၢင်းတႃႇတေသူႈၶႃႈၼေႃႈ။ ယွၼ်ႉပိူဝ်ႈ ၽၢႆႇၵူဝ်းၵၢင်ႉ MNDAA ၶဝ်မႃးၼမ်ၼႃႇ TNLA ၵေႃႈလႆႈယွမ်းၶၢမ်ႇၺွပ်း ယဝ်ႉၵေႃႈ ဢဝ်မႃးတၢင်ႇလူတ်ႉတၢင်ႇၵႃးသေ မႃးထွၵ်ႇပႅတ်ႈထႅင်ႈ။ ဢၼ်ၼၼ်ႉတႄႉ ၸုမ်းယိပ်းၵွင်ႈၵၢင်ႇၼႆႉ ႁဝ်းတေလႆႈႁၼ် မိူၼ်ၸိူင်ႉၼင်ႇ TNLA ၵေႃႈ ယၢမ်ႈၺွပ်း SSPP SSA သေၵေႃႈ တၢင်ႇၵႃးမႃးထွၵ်ႇပႅတ်ႈတီႈမူႇၸေႊ။ ၵမ်းၼႆႉ SSPP ၵေႃႈ ၶိုၼ်းၺွပ်းၵူၼ်းသိုၵ်း TNLA သေလႄႈ တၢင်ႇလူတ်ႉတၢင်ႇၵႃး ၶိုၼ်းဢဝ်ၵႂႃႇထွၵ်ႇပႅတ်ႈၼင်ႇၵဝ်ႇ။ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်း ၸိူဝ်းၵိူတ်ႇၶိုၼ်ႈယူႇ ၼႂ်းမိူင်းတႆးပွတ်းႁွင်ႇၼၼ်ႉၼႆႉ ဢမ်ႇမီးသဵတ်ႈၸႃႇ ဢၼ်ဝႃႈပဵၼ်ဢူၺ်းလီ ဢမ်ႇမီးသဵတ်ႈၸႃႇ သင်ၸိူဝ်ႉဝႃႈ မၼ်းပဵၼ်တွၼ်ႈတႃႇယူႇလွတ်ႈ မုၵ်ႉၸုမ်းၸဝ်ႈၵဝ်ႇ ၽူႈယႂ်ႇၵူၼ်းလူင်ၶွင်ၸဝ်ႈၵဝ်ႇၼၼ်ႉ ၽွမ်ႉတႃႇတေႁၵ်းလင်ၵၼ်လႆႈၵူႈမိူဝ်ႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်တၢင်းဢူၼ်ႈဢွၼ်ႇ ပဵၼ်တၢင်းယုပ်ႈယွမ်းလူင်ၸၢဝ်းၶိူဝ်း ၸိူဝ်းဝႃႈ လုၵ်ႉၽိုၼ်ႉတိုၵ်းတေႃးဢဝ်သုၼ်ႇလႆႈသုၼ်ႇပဵၼ်ၵူၼ်း ဝႃႈၼၼ် မၼ်းပဵၼ်ၵၢၼ်သူၼ်းပၢႆးၸႂ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ မီးၼမ်ႉၸႂ်ၶႂ်ႈလုၵ်ႉၽိုၼ်ႉ ႁႂ်ႈၵူၼ်းမိူင်းၼႆႉ မီးၼမ်ႉၸႂ်ၶႂ်ႈတေႃႇသူႈသေလႄႈ ဢဝ်လွင်ႈၵၢၼ်မိူင်းမႃးပဵၼ်ၶေႃႈဢၢင်ႈၵၼ်။ ဢၼ်ႁဵတ်းယူႇၼၼ်ႉ ပဵၼ်သဵၼ်ႈတၢင်းၵၢၼ်မိူင်းႁႃႉၼႆ မၼ်းဢမ်ႇၸႂ်ႈသဵၼ်ႈတၢင်းၵၢၼ်မိူင်း၊ မၼ်းပဵၼ်သဵၼ်ႈတၢင်းၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီးလႄႈ တႃႇမုၵ်ႉၸုမ်းၸဝ်ႈၵဝ်ႇယူႇလွတ်ႈ တႃႇၵူၼ်း ဢၼ်ပၼ်ႁႅင်းၸဝ်ႈၵဝ်ႇယူႇလွတ်ႈ ၵမ်ႈၼမ်ၼႆႉ ၵူၼ်းတေပဵၼ်ၸိူင်ႉၼၼ်ၵႂႃႇၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ႁဝ်းၶႃႈမႃးတူၺ်းသွင်ၸုမ်းၼႆႉၼႆ မိူဝ်ႈလဵဝ်ၼႆႉ လႆႈဝႃႈ လွင်ႈပၼ်ႁႃသွင်ၸုမ်းၼႆႉ တိူဝ်းယႂ်ႇၵႂၢင်ႈမႃး မိူၼ်ၸိူင်ႉၼင်ႇ ၸွမ်ပွတ်းသၢႆသႅၼ်ဝီၸိူဝ်းၼႆႉၼႆႉ ဢၼ်ပဵၼ်ၵူၼ်းၸၢဝ်းလွႆတဢၢင်းၼႆႉ တေၵႂႃႇလႆႈမႃးလႆႈၵေႃႈ လႆႈထုၵ်ႇတပ်ႉသိုၵ်း MNDAA ၵူဝ်းၵၢင်ႉၶဝ် ႁႄႉႁၢမ်ႈပိၵ်ႉဢိုတ်း ဢမ်ႇႁႂ်ႈၵႂႃႇ ဢမ်ႇၸၢင်ႈႁဵတ်းမႃးႁႃၵိၼ်တႄႉတႄႉၼၼ်ႉၶႃႈၼေႃႈ။ ဢၼ်ၼၼ်ႉ မၼ်းပဵၼ်ၽႅၼ်ၵၢၼ်လႅဝ်းၼႅဝ်းတၢင်းဢၼ်လႂ်လႃႇၼႆ မၼ်းတေပဵၼ်ၽႅၼ်ၵၢၼ်ၶွင် မၼ်းမိူၼ်ၸိူင်ႉၼင်ႇသိုၵ်းမၢၼ်ႈၶႃႈၼေႃႈ။ သိုၵ်းမၢၼ်ႈၼႆႉ ပေႃးၽိတ်းၵၼ်မႃးၼႆ မၼ်းတေၵႂႃႇပေႉၵူၼ်းမိူင်း၊ ပေႃးဝႃႈတိုၵ်းၵၼ်မႃးၼႆ ၵႂႃႇတဵၵ်းၵူၼ်းမိူင်း။ ဢၼ်သိုၵ်းၵူဝ်းၵၢင်ႉႁဵတ်းၵေႃႈ တေႃႇၼင်ႇၼၼ်၊ ဢၼ်သိုၵ်း TNLA ႁဵတ်းၵေႃႈ တေႃႇၼင်ႇၼၼ်။ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ်သဵၼ်ႈတၢင်းတႃႇတေလုၵ်ႉၽိုၼ်ႉသေ ဢွင်ႇပေႉယူႇႁႃႉၼႆ မၼ်းဢမ်ႇၸႂ်ႈ။ မၼ်းပဵၼ်သဵၼ်ႈတၢင်းဢၼ်တႃႇတေႁဵတ်းႁႂ်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ ၸင်းၵၼ်၊ မၼ်းပဵၼ်သဵၼ်ႈတၢင်းဢၼ်တႃႇတေႁဵတ်းႁႂ်ႈ ၸုမ်းၼိုင်ႈလႄႈၸုမ်းၼိုင်ႈ တိုၵ်းၵၼ်။ ၵူၺ်းၵႃႈ သင်ၸိူဝ်ႉဝႃႈ ဝၼ်းတၢင်းၼႃႈမႃးၼႆ ပေႃးဝႃႈလွင်ႈပၼ်ႁႃၼႂ်းဝူင်ႈၵၢင်သွင်ၸုမ်းၼႆႉ မၼ်းဢမ်ႇလူတ်းလႃးဝႃးသွၵ်ႇ ဢမ်ႇလူတ်းယွၼ်ႇၵၼ်လႆႈၼႆ ၵေႃႈတေယဵၼ်းပဵၼ်ပၢင်တိုၵ်းမႃး။ ပေႃးယဵၼ်းပဵၼ်ပၢင်တိုၵ်းမႃးပုပ်ႉၼႆ တင်းသွင်ၽၢႆႇၼႆႉ တေထုၵ်ႇသိုၵ်းမၢၼ်ႈၼႆႉ ၶဝ်ႈၸိမ်ၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ၵိုတ်းလွင်ႈတိုၵ်း TNLA တဵမ်တီႈ၊ ၵူၺ်းၵႃႈ သမ်ႉၽိူမ်ႉႁႅင်းသိုၵ်းသႂ်ႇၵူဝ်းၵၢင်ႉ ယဝ်ႉၵေႃႈ ၸီႉသင်ႇႁႂ်ႈၵူဝ်းၵၢင်ႉထွႆၼႆ။ ဢၼ်ၼၼ်ႉၼႆႉ မၼ်းပဵၼ်ၽႅၼ်ၵၢၼ်တီႈသိုၵ်းမၢၼ်ႈၼႆႉ တေႁဵတ်းႁႂ်ႈၵူဝ်းၵၢင်ႉႁၼ်ၽိတ်းၼိူဝ် TNLA သေ ၼႄတၢင်းၽိတ်းဝႃႈ TNLA ၼႆႉႁူမ်ႈမၢၼ်ႈ ဢၼ်ၼႆႉသေလႄႈ တင်ႈဢဝ်လွင်ႈတၢင်းၼႆႉသေလႄႈ တိုၵ်းၵၼ်မႃးၶိုၼ်းၵေႃႈပဵၼ်လႆႈ။ တႄႇဝႃႈ တင်းသွင်ၽၢႆႇၼႆႉ ပေႃးတိုၵ်းၵၼ်မႃးပုပ်ႉၼႆ သိုၵ်းမၢၼ်ႈၼႆႉ မၼ်းတေၶဝ်ႈယူႇၽၢႆႇ TNLA ၼမ်လိူဝ်သေၽၢႆႇၵူဝ်းၵၢင်ႉၼႃႇၼေႃႈ။ ဝႃႈၶဝ်ႈယူႇၽၢႆႇ TNLA ၼႆႉ မိူၼ်ၸိူင်ႉႁဵတ်းမိူၼ်ၼင်ႇႁၢင်ႈတေၸွႆႈ ၵူၺ်းၵႃႈတေဢမ်ႇၸွႆႈၼင်ႇၵဝ်ႇ၊ ႁဵတ်းမိူၼ်ႁၢင်ႈတေၸွႆႈ ယဝ်ႉၵေႃႈ တေဢၢၼ်းဢဝ်တီႈယူႇ။ ဢၼ်ၼႆႉၵေႃႈ မၼ်းတေၸၢင်ႈပဵၼ်ၵႂႃႇလႆႈၼေႃႈ။ တၢင်းၼႃႈၼႆႉ ႁဝ်းတေလႆႈႁၼ်ဢဝ်ဝႃႈ ၵူဝ်းၵၢင်ႉလႄႈ TNLA ၼၼ်ႉ တေၸၢင်ႈယဵၼ်းပဵၼ်ပၼ်ႁႃ ၼႂ်းဝူင်ႈၵၢင်ၸၢဝ်းၶိူဝ်းသွင်ၶိူဝ်းၼေႃႈ၊ သိုၵ်းၸၢဝ်းၶိူဝ်းၶႄႇၵူဝ်းၵၢင်ႉလႄႈ ၸၢဝ်းၶိူဝ်းလွႆတဢၢင်း။ ၼႆႉၵေႃႈ တေၸၢင်ႈယဵၼ်းပဵၼ်ပၼ်ႁႃမႃး ၼႂ်းဝူင်ႈၵၢင် တင်းသွင်ၽၢႆႇ မီးသိုၵ်းၼၼ်ႉၶႃႈၼေႃႈ၊ ဝႃႈတေပဵၼ်ၵူဝ်းၵၢင်ႉ ဝႃႈတေပဵၼ် MNDAA ၵူဝ်းၵၢင်ႉလႄႈ တင်း TNLA ၶဝ်ၼႆႉ တင်းသွင်ၽၢႆႇမီးသိုၵ်းၼႆႉ ဢၼ်ၼၼ်ႉၵေႃႈ ၸၢင်ႈယဵၼ်းပဵၼ်ပၢင်တိုၵ်းယွႆႈယွႆႈ ယဝ်ႉၵေႃႈ တေႁိမ်ၼႃႈတီႈၼႃႈတီႈၵၼ်ၵႂႃႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈယူႇၼႂ်းမိူင်းတႆးပွတ်းႁွင်ႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၼႆႉ မိူၼ်ၸိူင်ႉၼင်ႇ TNLA လႄႈ SSPP ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈမိူၼ်ႁၢင်ႈ လွင်ႈပၼ်ႁႃၵၼ်ၼၼ်ႉ လူတ်းယွမ်းမႃးၼႃႇၶႃႈၼေႃႈ။ ယွၼ်ႉပိူဝ်ႈၼႆ TNLA ၵေႃႈ ပႆႇမီးႁႅင်းပဵင်းပေႃး တႃႇတေတိုၵ်းလႅပ်ႈ တိုၵ်းလိုပ်ႈလႆႈ SSPP၊ SSPP ၵေႃႈ ပႆႇမီးႁႅင်းပဵင်းပေႃး တႃႇတေၽဵဝ်ႈပႅတ်ႈ TNLA ၼႃႇ။ တႄႇဝႃႈ တင်းသွင်ၽၢႆႇၼႆႉၵေႃႈ ၵႃႈလႆႈယွၼ်ႇယၢၼ်းႁႃၵၼ် ၵေႃႈမိူဝ်ႈလဵဝ်ၼႆႉၵေႃႈ လွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၵေႃႈ တေလူတ်းလူင်းမႃးဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉၵေႃႈ ၶႂ်ႈၵႅမ်ႉဝႆႉ ၶႂ်ႈလိုပ်ႈ SSPP ဢွၵ်ႇ ၵူၺ်းၵႃႈဝႃႈ သမ်ႉမႃးမီးပၼ်ႁႃတင်း TNLA ထႅင်ႈလႄႈ ၵူဝ်းၵၢင်ႉၶဝ်ၵေႃႈ လႆႈမႃးဢုပ်ႇၵၼ်တင်း SSPP SSA ၵႂႃႇ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ မၼ်းပဵၼ်ၵၢၼ်သိုဝ်ႉၶၢဝ်းယၢမ်းဝႆႉ ၵူဝ်းၵၢင်ႉ မိူဝ်ႈပႆႇမီးႁႅင်းၵေႃႈ မႃးၸၼ်ၶၢဝ်းယၢမ်း ႁႂ်ႈ SSPP SSA ၼၼ်ႉ ယႃႇပေၶဝ်ႈမႃးယုင်ႈၸွမ်း ၼႂ်းၵၢၼ်သိုၵ်း ၼႂ်းဝူင်ႈၵၢင် TNLA လႄႈ ၵူဝ်းၵၢင်ႉ။ ၵမ်းၼႆႉ TNLA ၼႆႉ တႃႇမၼ်းတေယူႇလွတ်ႈလႆႈၼႆႉ TNLA ၼႆႉ မၼ်းတူၵ်းယွၼ်းၽႂ်လႃႇၼႆ TNLA ၼႆႉ တူၵ်းယွၼ်းၵႂႃႇထိုင်တီႈ ငဝ်ႈငုၼ်းပၢင်သၢင်း ႁႂ်ႈဝႃႉ UWSA ၼၼ်ႉ ၶဝ်ႈမႃးယူႇဝူင်ႈၵၢင်သေ ယူႇၼႂ်းၼႃမ်း FPNCC သေလႄႈ ၵႄႈၶႆပၼ်ႁႃပၼ် ၼႂ်းဝူင်ႈၵၢင်ၵူဝ်းၵၢင်ႉလႄႈ TNLA။ ၼႂ်းၵႂၢမ်းမၢႆၶွင် TNLA တႄႉ ၵူတ်ႉၶၢႆတင်းသဵင်ႈၼႆႉ ႁႂ်ႈ TNLA ၵေႃႈလႆႈ။ ဝႃႉၵူဝ်းၵၢင်ႉၼႆႉ မိူဝ်ႈလဵဝ်တႄႉ ၼႂ်းသႅၼ်ဝီၼႆႉၵေႃႈ မၼ်းၵေႃႈတေလိုပ်ႈပႅတ်ႈသိုၵ်း TNLA ၼၼ်ႉၶႃႈၼေႃႈ။ ပွင်ႇဝႃႈ ပေႃးဝႃႈလိုပ်ႈပႅတ်ႈတၢင်းပုၼ်ႉ TNLA ၼႆႉၵေႃႈ ၶႂ်ႈလိုပ်ႈပႅတ်ႈၵူဝ်းၵၢင်ႉ ဢၼ်ယူႇဝႆႉတီႈၵူတ်ႉၶၢႆ မၼ်းပွင်ႇဝႃႈႁိမ်ၵၼ်။ TNLA ၵေႃႈ ဝၼ်းတၢင်းမၼ်းၵေႃႈ ယူႇဝႆႉတၢင်းသၢႆသႅၼ်ဝီၼၼ်ႉၶႃႈၼေႃႈ။ ဝၢႆးလင်မႃးၵေႃႈ ၵူဝ်းၵၢင်ႉၼႆႉ ဢီးဢွၵ်ႇမႃး ယဝ်ႉၵေႃႈ ဢဝ်တၢင်ႇၵႃးမႃးသူင်ႇပႅတ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ မိူၼ်ၸိူင်ႉၼင်ႇ TNLA ၵေႃႈ သမ်ႉၶႂ်ႈတွပ်ႇတႅၼ်းၶိုၼ်း ၶႂ်ႈဢဝ်ၵူဝ်းၵၢင်ႉၼႆႉ ဢွၵ်ႇဝဵင်းၵူတ်ႉၶၢႆသေလႄႈ ၵႂႃႇထွၵ်ႇပႅတ်ႈ။ ဢၼ်ၼၼ်ႉ မၼ်းပွင်ႇဝႃႈ မၼ်းပဵၼ်ပၼ်ႁႃ ၼႂ်းဝူင်ႈၵၢင် သွင်ၸုမ်း သွင်ၶိူဝ်းၵၼ်ၼေႃႈ။ ၵမ်းၼႆႉ မၼ်းၼပ်ႉဝၼ်းမၼ်း ၼမ်မႃးတိူဝ်းလိူဝ်မႃးၼႆႉ သိုၵ်းၵူဝ်းၵၢင်ႉၼႆႉသမ်ႉ ဢမ်ႇၸႂ်ႈၵႂၢမ်းၵႃႈ သိုၵ်း TNLA လႄႈ ၵူဝ်းၵၢင်ႉၼႆႉ ၽိတ်းၵၼ်ၵူၺ်း။ သိုၵ်းၵူဝ်းၵၢင်ႉၼႆႉသမ်ႉ ၵႂႃႇပေႉၵိၼ် ဢၼ်ပဵၼ်ပီႈၼွင်ႉၸၢဝ်းလွႆတဢၢင်းၼႆႉ ႁဝ်းၵေႃႈ မိူၼ်ၸိူင်ႉၼင်ႇ တေၵႂႃႇပႆ တေၵႂႃႇလႆႈပႆလႆႈႁဵတ်းသင်ၵေႃႈ လႆႈထုၵ်ႇႁႄႉႁၢမ်ႈ လႆႈထုၵ်ႇႁႃပႅတ်ႈတၢင်းၽိတ်း ပေႃးသႂ်ႇၶႃႈၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ ပေႃးႁဝ်းၶႃႈမႃးတူၺ်းၼႆ ၼႂ်းဝူင်ႈၵၢင်ၸၢဝ်းၶိူဝ်းႁဝ်းၶဝ် လၢႆလၢႆၶိူဝ်းၼၼ်ႉၼႆႉ မၼ်းပေႃးဢဝ်ၼႂ်းသၢႆတႃၵၢၼ်မိူင်း ဢၼ်ၵူႈမိူင်းမိူင်းၶဝ်လဵၼ်ႈၵၼ်ၼႃႇ ဢၼ်လၢႆလၢႆၽၢႆႇပိူၼ်ႈလဵၼ်ႈၵၼ်ၼႆႉ မၼ်းတိုၵ်ႉပဵၼ်လုၵ်ႈဢွၼ်ႇ ႁဵတ်းၵေႃႉၼႆႉ ပေႃးဢမ်ႇလႆႈၸႂ်ၵၼ်မႃးၵေႃႈ ၽိတ်းၵၼ်ၼႆႉ ပေႃးဝႃႈၶိုၼ်းမီးတၢင်းၵိၼ်မႅင်ႇၵၼ်ၼႆႉ လႄႈ ၶိုၼ်းလီၵၼ်ၶိုၼ်းၼႆႉ မၼ်းမိူၼ်လုၵ်ႈဢွၼ်ႇၵူၺ်းၼႃႇ။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်း ဢၼ်ၶဝ်ပဵၼ်ယူႇၼၼ်ႉ လၢႆးႁဵတ်းၶဝ် လၢႆးဝူၼ်ႉၶဝ် လၢႆးသၢင်ႈၶဝ် မၼ်းမိူၼ်လုၵ်ႈဢွၼ်ႇႁဵတ်းၵေႃႉၵၼ်ၼႃႇ။ လုၵ်ႈဢွၼ်ႇႁဵတ်းၵေႃႉၵၼ်ၼႆႉ ဝၼ်းလီၶိုၼ်းလီ ၶႂ်ႈၽိတ်းၵၼ်မိူဝ်ႈလႂ်ၵေႃႈ တႃမိုဝ်းတွႆႇၵၼ်ၼႆႉ တၼ်းတၼ်းၼႆႉ ၵေႃႉဢမ်ႇပေႉၵေႃႈႁွင်ႉႁႆႈ။ ၵမ်းၼႆႉ ပေႃးၵေႃႉဢမ်ႇပေႉႁွင်ႉႁႆႈ ၶိုၼ်းၵႂႃႇႁွင်ႉႁႃပေႃႈႁႃမႄႈမႃး ၵမ်းလိုၼ်းမႃး ၵူၼ်းလူင်တေၽိတ်းၵၼ်ၸွမ်းထႅင်ႈ။ မၼ်းၵေႃႈလႆႈၼႃႇ မၼ်းၸင်ႇမိူဝ်ႈလဵဝ်ၼႆႉ ထီႇၼႆႉ ၼႆႉ ႁွင်ႉဝႃႉ UWSA ၶဝ်ႈမႃးၸိမ်ဢဝ်ၶႃႈၼႃႇ။ ပေႃးႁွင်ႉဝႃႉ UWSA ၶဝ်ႈမႃးၸိမ်ၼႆ မၼ်းပဵၼ်ၶၢဝ်းယၢမ်းလီ တွၼ်ႈတႃႇ UWSA မၼ်းၵေႃႈတိုၼ်းၶႂ်ႈၶွၵ်ႈႁႅင်းသိုၵ်းမိူင်းတႆးပွတ်းႁွင်ႇယူႇယဝ်ႉၼႃႇ။ ၵမ်းၼႆႉ မၼ်းၵေႃႈတေလၢတ်ႈဝႃႈ ၼႂ်းသွင်ၸုမ်းၼႆႉ တိုၵ်းၵၼ်ၼႃႇ၊ ၼႂ်းသွင်ၸုမ်းၼႆႉ ၽိတ်းၵၼ်ၼႃႇ၊ ၼႂ်းသွင်ၸုမ်းၼႆႉ ႁွင်ႉႁဝ်းမႃး ႁဝ်းၵေႃႈတေၶဝ်ႈမႃးၵႄႈတီႈၼႆႈ ၼင်ႇႁိုဝ်သွင်ၸုမ်းတေဢမ်ႇလႆႈၽိတ်းၵၼ်ၼႃႇ။ ဢၼ်ၼၼ်ႉ မၼ်းတေၵႂႃႇၶဝ်ႈတၢင်း UWSA ထႅင်ႈၶႃႈၼႃႇ၊ သဵၼ်ႈတၢင်းဢၼ်တီႈ TNLA ႁွင်ႉၼႆႉၶႃႈၼေႃႈ။ တႄႉတႄႉၼႆႉ TNLA ၶဝ်ၵေႃႈတိုၼ်းလၢတ်ႈၸႅင်ႈလႅင်းဝႆႉယူႇဝႃႈ ဢမ်ႇဝႃႈၵၢၼ်မိူင်းၼႆႉ ၵၢၼ်သိုၵ်း ဢဝ်ဝႃႉ UWSA ၼႆႉ ဢွၼ်ႁူဝ်တႅပ်းတတ်းႁဵတ်းၵႂႃႇ TNLA ယၢမ်ႈပိုၼ်ၽၢဝ်ႇဝႆႉၶေႃႈၼႆႉၶႃႈၼေႃႈ။ ၵူၺ်းၵႃႈ UWSA ၼၼ်ႉ မၼ်းလႆႈဝႃႈ မၼ်းပဵၼ်ပီႈယႂ်ႇပိူၼ်ႈႁႂ်ႈၵေႃႈ မၼ်းၵေႃႈတေလႆႈတူၺ်းလၢႆၽၢႆႇၶႃႈၼေႃႈ။ ပေႃးတေၵႂႃႇတဵၵ်းၵူဝ်းၵၢင်ႉတႄႉတႄႉၵေႃႈဢမ်ႇလႆႈ၊ ပေႃးတေၵႂႃႇတဵၵ်း TNLA ၵေႃႈ ဢမ်ႇပေႃးမႅၼ်ႈၼႃႇ။ တႄႇဝႃႈ တေႁဵတ်းႁိုဝ်လႄႈ တင်းသွင်ၽၢႆႇ ႁႂ်ႈပေႃးဢမ်ႇၸၢင်ႈၵိူတ်ႇၶိုၼ်ႈပၢင်တိုၵ်းၵၼ်ၼႆ ၸၢင်ႈဢဝ် UWSA ၼႆႉ ယူႇဝူင်ႈၵၢင်မၼ်း။ ၵမ်းၼႆႉ ဢၼ် TNLA ႁွင်ႉဝႃႉ UWSA မႃးၼႆႉၵေႃႈ သင်ၸိူဝ်ႉဝႃႈမီးပၼ်ႁႃ ႁႂ်ႈသိုၵ်းမၢၼ်ႈလႄႈသိုၵ်းဝႃႉ မီးပၼ်ႁႃၵၼ် ၼႂ်းၼႅဝ်းတၢင်းၶွင်မၼ်းၵေႃႈ မၼ်းၵေႃႈတေဝၢင်းၽႅၼ်တူဝ်ၼႆႉယူႇ။ ၵူၺ်းၵႃႈဝႃႈ တႃႇသိုၵ်းမၢၼ်ႈလႄႈသိုၵ်းဝႃႉ တေမီးပၼ်ႁႃၵၼ်ၼၼ်ႉတႄႉၵေႃႈ မၼ်းၵေႃႈတေယၢပ်ႇႁႅင်းဝႆႉၶႃႈၼေႃႈ။ ယွၼ်ႉႁၢင်ႈၼႆ UWSA ၼၼ်ႉ ၼႂ်း FPNCC ၼႆႉ မၼ်းၼၼ်ႉပဵၼ်ႁူဝ်ၼႃႈမၼ်းမူတ်း ႁႅမ်ၵႃႈၼႆႉ။ ၵမ်းၼႆႉ သင်ဝႃႈတိုၵ်းမႃးၼႆ ၸုမ်းတီႈတေၽွမ်ႉ UWSA သေ ၶဝ်ႈပၢင်တိုၵ်းၼၼ်ႉ မၼ်းၼမ်ၼႃႇ။ မိူၼ်ၸိူင်ႉၼင်ႇ တွၼ်ႈၼင်ႇ PDF ၶဝ်ၸိူဝ်းၼႆႉၵေႃႈ ၶဝ်ၵေႃႈယင်းႁွင်ႉႁႃဝႃႉၼေႃႈ။ တႄႇဝႃႈ ဝႃႉၼၼ်ႉ မၼ်းမီးဢၼ်သဵတ်ႈၵႃႈသဵတ်ႈႁူဝ် တၢင်းၵၢၼ်သိုၵ်းၵၢၼ်မိူင်း ၼမ်လိူဝ်သေတၢင်ႇၶိူဝ်း။ ပေႃးဝႃႈမၢၼ်ႈတဵၵ်းမၼ်းၼႆ မၼ်းၵေႃႈတေႁႃတၢင်းၸွႆႈထႅမ်ၸၢဝ်းၶိူဝ်းၸိူဝ်းၼႆႉ လုၵ်ႉၶိုၼ်ႈမႃး။ ၵေႃႈလႆႈဝႃႈ မၢၼ်ႈတဵၵ်းမၼ်း မၼ်းၵေႃႈတေမႃးမီးဢႃႇၼႃႇပႃႇဝႃႇၼိူဝ်ၸၢဝ်းၶိူဝ်းၸိူဝ်းၼႆႉ။ သူၸိူဝ်းၼႆႉၽိတ်းၵၼ်ၼႆ ႁဝ်းလူဝ်ႇၶဝ်ႈမႃးယူႇဝူင်ႈၵၢင်မၼ်းၼႃႇ ႁဝ်းတေၶဝ်ႈမႃးၵႄႈပၼ်ၼႃႇ။ ယူႇတီႈလႂ်ၼႆႉ မၼ်းမီးႁႅင်း မၼ်းတေၶဝ်ႈမႃးတူၺ်းလဵၼ်ႈၸွမ်း ၵဵမ်းၵၢၼ်မိူင်းတူဝ်ၼႆႉၶႃႈၼေႃႈ။ ယွၼ်ႉၼၼ်လႄႈ တႄႇဝႃႈ ႁဝ်းၶႃႈမႃးတူၺ်းၼၼ်ႉၼႆ ဢၼ်ပဵၼ် TNLA ၵေႃႈလီ ၵူဝ်းၵၢင်ႉၵေႃႈလီ ဢၼ်ဢမ်ႇပေႃးတၵ်းပေႃးသဵင်တႄႉ ႁဝ်းတေလႆႈႁၼ် ယၶႅင်ႇၼေႃႈ၊ ယၶႅင်ႇၼႂ်းမိူင်းတႆးၼႆႉ ႁဝ်းတေဢမ်ႇပေႃးလႆႈႁၼ်မၼ်းဢွၵ်ႇမႃး တူင်ႉၼိုင်ၵႃႈႁိုဝ် ၵဵဝ်ႇၵပ်းလွင်ႈၵၢၼ်မိူင်းၼႆႉ ၵၢၼ်သိုၵ်းၼႆႉ ၼႂ်းမိူင်းတႆးၼႆႉၶႃႈၼေႃႈ။ ယၶႅင်ႇၼႆႉ လႆႈဝႃႈယူႇယဵၼ်ဝႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ၵႆႉၽိတ်းၵၼ်ၼၼ်ႉတႄႉ မၼ်းတေပဵၼ် TNLA တင်းၶၢင် KIA ဢၼ်ၼၼ်ႉၵေႃႈ ၵႆႉၽိတ်းၵၼ်ၼႃႇ။ ၵမ်းၼႆႉ မၼ်းၸိူင်ႉၼင်ႇ ၵူဝ်းၵၢင်ႉတင်း TNLA ၼႂ်းမိူင်းတၢင်းၵေႃႈ ပဵၼ်ဢူၺ်းလီၵၼ်၊ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ၽိတ်းၵၼ်ၶိုၼ်း။ ၵမ်းၼႆႉ SSPP တင်း TNLA ပေႃးဝႃႈၵႂႃႇယဵပ်ႇၺႃးၼႃႈတိၼ်ၵေႃႈ ႁႃလွၵ်းလၢႆးၽိတ်းၵၼ်။ ၵူဝ်းၵၢင်ႉတင်း SSPP ပဵၵ်ႉသမ်ႉဝႃႈ ၶဝ်တူၵ်းလူင်းၵၼ်ဝႃႈ ၶဝ်တေဢုပ်ႇၵၼ်ယဝ်ႉ ၶဝ်တေၽွမ်ႉၵၼ်ယဝ်ႉ ၶဝ်တေႁူမ်ႈၵၼ်ပူၵ်းပွင်ပိုၼ်ႉတီႈၶိုၼ်ႈယႂ်ႇ။ ပဵၵ်ႉသမ်ႉဝႃႈ ၶဝ်ဝႃႈၼၼ်သေတႃႉၵေႃႈ သင်ၸိူဝ်ႉဝႃႈ ၵူဝ်းၵၢင်ႉမီးႁႅင်း ၵူဝ်းၵၢင်ႉၵေႃႈတေလုၵ်ႉလၢမ်းထႅင်ႈ တႃႇတေဢဝ်ၼႃႈလိၼ်ၼႃႈတီႈ တႃႇတေဢဝ်တီႈယူႇ။ ပေႃးၼႆ ဝႃႉ SSPP ယွမ်းၵေႃႈ တေလီၵႂႃႇ၊ ဝႃႉ SSPP ဢမ်ႇယွမ်းၵေႃႈ ၵူဝ်းၵၢင်ႉလႄႈတင်း SSPP ၵေႃႈ ၸၢင်ႈၶိုၼ်းၶဵင်ႇၵၼ်မႃးၶိုၼ်း။ ပွင်ႇဝႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉ ၸုမ်းလႂ်သေဢမ်ႇဝႃႈၼႆႉ လွင်ႈသိုဝ်ႈယူဝ်းတေႃႇၵၼ်တၢင်းၵၢၼ်မိူင်းမၼ်းမီး။ ၵမ်းၼႆႉ လွင်ႈပွင်ႇၸႂ်ငဝ်းလၢႆးၵၢၼ်မိူင်း မိူၼ်ၸိူင်ႉၼင်ႇၼွၵ်ႈမိူင်းၶဝ်လဵၼ်ႈၵၼ် ဢၼ်ၼၼ်ႉၵေႃႈတေဢမ်ႇမီးၼႃႇ။ ယွၼ်ႉပိူဝ်ႈၶဝ်ဢမ်ႇပွင်ႇၸႂ်ငဝ်းလၢႆး တီႈပိူၼ်ႈလဵၼ်ႈၵၼ်တၢင်းၵၢၼ်မိူင်းၼႆႉ ၸင်ႇဝႃႈမိူဝ်ႈလဵဝ်ၼႆႉ ၶဝ်ပဵၼ်ယိူဝ်ႇ ပဵၼ်ယိူဝ်ႇၽႂ်လႃႇၼႆ ပဵၼ်ယိူဝ်ႇမိူင်းၶႄႇၶႃႈ တႄႉတႄႉမၼ်း ပဵၼ်ယိူဝ်ႇမိူင်းၶႄႇ ၵူႈၸုမ်းၸုမ်းဢႃႈၼႃႇ ၵူႈၸုမ်းၸုမ်း လၢတ်ႈလႆႈႁူဝ်ပၢၵ်ႇတဵမ်ဝႃႈ ပဵၼ်ယိူဝ်ႇၶွင်မိူင်းၶႄႇ။ ၶႄႇတေႁႂ်ႈမၼ်းတူင်ႉၼိုင်ၸိူင်ႉႁိုဝ် တၢင်းၵၢၼ်မိူင်း မိူင်းႁူမ်ႈတုမ်တူႁဝ်းၼႆႉ ၶႄႇတေႁႂ်ႈမၼ်းပဵၼ်ၸိူင်ႉႁိုဝ် ၼႂ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼၼ်ႉၼႆႉ မၼ်းယူႇတီႈၶႄႇၼႆႉ လိမ်ႇၵၢၵ်ႇသေႃးမၼ်း။ ၵမ်းၼႆႉ မၢၼ်ႈၼႆႉ ဢဝ်ၶၢဝ်းယၢမ်းလီ တီႈဢၼ်ၶႄႇၼႆႉ တိုၵ်ႉယိုၼ်ႈမိုဝ်းၸွႆႈမၼ်းယူႇ တႃႇတေႁၵ်ႉသႃဢႃႇၼႃႇ။ ၵမ်းၼႆႉ ၶႄႇၵေႃႈ လႆႈတၢင်းၶိုၼ်ႈတၢင်းလူင်းၼေႃႈ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝႃႉ UWSA ၵုမ်းၵမ်ၼၼ်ႉ လၢႆပိုၼ်ႉတီႈၼေႃႈ ဢၼ်ၼႆႉ ဢၼ်ပဵၼ်မိူင်းၶႄႇၶဝ်ၼႆႉ လွမ်ႉဢဝ်လႅၼ်လိၼ်မိူင်းႁူမ်ႈတုမ်တူႁဝ်းၶႃႈၵႂႃႇ လွမ်ႉဢဝ်လႅၼ်လိၼ်မိူင်းတႆး မိူင်းတႆးလႄႈဝႃႉ ၵုမ်းၵမ်ၼၼ်ႉၶႃႈၼေႃႈ။ လွမ်ႉဢဝ်ၵႂႃႇတီႈၼႆႈၵေႃႈ ဢဝ်ၵႂႃႇထႅင်ႈၼမ်ၼႃႇၼႃႇ။ ၵမ်းၼႆႉၵေႃႈ တေၶိုၼ်းၶႂၢၵ်ႈမႃးတၢင်းၼႃႈတီႈၵူဝ်းၵၢင်ႉၼႆႉ ၶႂၢၵ်ႈမႃးတၢင်းသၢႆမူႇၸေႊၼႆႉ ၶႄႇၼႆႉ ဢဝ်လွၵ်းလၢႆးၼႆႉၼေႃႈ။ ထႅင်ႈတၢင်းၼိုင်ႈၼႆႉ မၼ်းပဵၼ်ၶၢဝ်းယၢမ်း တီႈဢၼ်သိုၵ်းမၢၼ်ႈၼႆႉ ဢမ်ႇၸၢင်ႈၵႂႃႇဝႃႈသင် တၢင်းမိူင်းၶႄႇ တႄႉတႄႉမၼ်းၼႆႉ ပေႃးဝႃႈတၢင်ႇမိူင်းမႃးလွမ်ႉဢဝ်လႅၼ်လိၼ်မိူင်းႁဝ်းၼႆၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ မီးသုၼ်ႇတႃႇတေသၢၼ်ၶတ်း ႁွင်ႉဢဝ်ၽွင်းတၢင်မိူင်းၶႄႇၼႆႉ မႃးဢုပ်ႇလႆႈၵမ်းသိုဝ်ႈ မႃးသၢၼ်ၶတ်း ဢမ်ႇယွမ်းႁပ်ႉ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇလိူၵ်ႈသဵၼ်ႈတၢင်းတီႈတေသၢၼ်ၶတ်း ယွၼ်ႉပိူဝ်ႈသင်ၶႃႈၼႆ မၢၼ်ႈၼႆႉ မၼ်းလိူၵ်ႈသဵၼ်ႈတၢင်းတီႈတေႁၵ်ႉဢႃႇၼႃႇမၼ်း ႁၵ်ႉသႃဢႃႇၼႃႇမၼ်း ၼမ်လိူဝ်သေ ဢၼ်တေမီးၼမ်ႉၸႂ်ၶႂ်ႈၵႄႈၶႄ။ ၼႂ်းပၢႆးဝူၼ်ႉၶွင်သိုၵ်းမၢၼ်ႈၼၼ်ႉ မိူင်းတႆးသုမ်းၵႂႃႇ ဢမ်ႇသႅင်ႇသင်ၵၼ်တင်းသိုၵ်းမၢၼ်ႈ။ ပေႃးဝႃႈၵႂႃႇတုမ်ႉတိူဝ်ႉတေႃႇမိူင်းၶႄႇ မိူင်းၶႄႇတေၸၢင်ႈလုၵ်ႉပၼ်ႁႅင်းၸၢဝ်းၶိူဝ်းၸိူဝ်းၼၼ်ႉသေ ၵၢၼ်ငၢၼ်းၵၢၼ်သိုၵ်းၶွင်သိုၵ်းမၢၼ်ႈၼၼ်ႉ မၼ်းတေထူပ်းတၢင်းယၢပ်ႇ မၼ်းၵေႃႈတေၸၢင်ႈထူပ်းတၢင်းတၼ်။ ယွၼ်ႉၼၼ်လႄႈဝႃႈ သိုၵ်းမၢၼ်ႈၼႆႉ မၼ်းမိူၼ်ၸိူင်ႉဝႃႈ လိၵ်ႈႁူလိၵ်ႈတႃ မိူၼ်ဢမ်ႇႁူႉၶႃႈ။ ဢမ်ႇၼၼ်ၵေႃႈ သိုၵ်းမၢၼ်ႈၼႆႉ လၵ်ႉလွမ်ဢဝ်ၽႅၼ်ႇလိၼ်မိူင်းတႆးၼႆႉ ၶၢႆပၼ်မိူင်းၶႄႇၵမ်းလွႆးလွႆးလႄႈ ဢမ်ႇသူၼ်ၸႂ်ဝႃႈ ၽႅၼ်ႇလိၼ်မိူင်းႁူမ်ႈတုမ်တူႁဝ်းၶႃႈၼၼ်ႉ မၼ်းတေဢေႇလူင်းၵႂႃႇ ၵူႈမိူဝ်ႈၵူႈဝၼ်းၼႆႉ သိုၵ်းမၢၼ်ႈၼႆႉ လႅပ်ႈတေဢမ်ႇလႆႈသူၼ်ၸႂ်တီႈၼႆႈၶႃႈၼေႃႈ။ မၼ်းတေပွႆႇၶႄႇၼႆႉ ဢဝ်ၵႂႃႇၵမ်းလွႆးလွႆးၶႃႈ။ ယွၼ်ႉဝႃႈၼႆ မၼ်းလႆႈတၢင်းၸွႆႈထႅမ်တီႈၶႄႇ။ ၵမ်းၼႆႉ ပေႃးဝႃႈမၼ်းၵႂႃႇတုမ်ႉတိူဝ်ႉတေႃႇမိူင်းၶႄႇ ၵႂႃႇသၢၼ်ၶတ်းတေႃႇမိူင်းၶႄႇၼႆ ၶႄႇၼႆႉတေႁူႉတူဝ်ၼႃႇ။ ပေႃးဝႃႈၶႄႇႁူႉတူဝ်မႃးပုပ်ႉၼႆ ၶႄႇၼႆႉတေလုၵ်ႉၸွႆႈၸၢဝ်းၶိူဝ်းၸိူဝ်းၼႆႉ ႁႂ်ႈၶိုၼ်းလုၵ်ႉမၢင်ႇသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ဢႃႇၼႃႇမၼ်းသၼ်ႇၶွၼ်းဝႆႉယဝ်ႉၶႃႈၼၼ်ႉၼေႃႈ။ ယွၼ်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈၼႆႉ လိူၵ်ႈသဵၼ်ႈတၢင်းတီႈတေယဵၼ်ဝႆႉ ဢမ်ႇတွပ်ႇဢမ်ႇထဵင်သင်မိူင်းၶႄႇၶႃႈၼေႃႈ။ မိူင်းၶႄႇၼႆႉ ဢဝ်ၽႅၼ်ႇလိၼ်မိူင်းၶႃႈၵႂႃႇၼၼ်ႉၼႃႇ။ ၵူႈမိူင်းမိူင်းၼႆႉ ပေႃးဝႃႈမၼ်းမီးတၢင်ႇမိူင်းတီႈလုၵ်ႉလၢမ်းၶဝ်ႈမႃး တေႃႇႁႂ်ႈႁဝ်းၼႂ်းမိူင်းၽိတ်းၵၼ်ၼၼ်ႉႁိုဝ်ၵေႃႈယဝ်ႉ ပေႃးဝႃႈမၼ်းမီးမိူင်းလႂ်မိူင်းၼိုင်ႈ လုၵ်ႉလၢမ်းဢဝ်ၽႅၼ်ႇလိၼ်ႁဝ်းၼႆ လူင်ပွင်ၸိုင်ႈၼၼ်ႉ မီးသုၼ်ႇတႃႇတေသၢၼ်ၶတ်းၵမ်းလဵဝ်။ ၵူၼ်းမိူင်းၼၼ်ႉ မီးသုၼ်ႇတႃႇတေလုၵ်ႉၼႄၵၢင်ၸႂ်သၢၼ်ၶတ်း။ ပေႃးဝႃႈၵူၼ်းမိူင်းလုၵ်ႉၶိုၼ်ႈၼႄၵၢင်ၸႂ်သၢၼ်ၶတ်းဢဝ်ၼႆ လူင်ပွင်ၸိုင်ႈႁဝ်းဢမ်ႇႁဵတ်းသင်ၼႆ ၵူၼ်းမိူင်းမီးပုၼ်ႈၽွၼ်းတႃႇတေလိုပ်ႈပႅတ်ႈလူင်ပွင်ၸိုင်ႈ။ ပေႃးပဵၼ်တၢင်ႇမိူင်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ မိူင်းႁဝ်းၶႃႈတႄႉ မၼ်းၸႂ်ႉဢႃႇၼႃႇသိုၵ်းသေလႄႈ လၢပ်ႇယူႇၼိူဝ်ၶေႃးယူႇတႂ်ႈ ၽႂ်လုၵ်ႉၶိုၼ်ႈမႃးၵေႃႈ ဢဝ်တၢႆႁႃလၢႆၼႆ။ ဢၼ်ၼၼ်ႉတႄႉ မီးၵူၼ်းတီႈတေမႃးႁတ်းသၢၼ်ၶတ်း။ ယွၼ်ႉၼၼ်လႄႈ သင်ဝႃႈ ႁူႉယူႇႁၼ်ယူႇၵေႃႈ လပ်းႁူလပ်းတႃ လိၵ်ႈႁူလိၵ်ႈတႃ ပၼ်ၶႄႇဢဝ်ၵႂႃႇၵမ်းၼၼ်ႉလႄႈ။ ၵၢၼ်တီႈဢဝ်ၶႄႇဢဝ်ၽႅၼ်ႇလိၼ်ႁဝ်းၶႃႈၵႂႃႇၼၼ်ႉၼႆႉ ပေႃးႁဝ်းတူၺ်းလႆႈ မၼ်းဢဝ်ၵႂႃႇၵမ်းဢိတ်း ၵူၺ်းၵႃႈ မၼ်းလွမ်ႉဢဝ်ယၢဝ်းၼႃႇ။ ပေႃးမၼ်းၼပ်ႉၼႆ ၵႂႃႇပဵၼ်လွႆပဵၼ်တႃႇလၢႆလုၵ်ႈၶႃႈၼေႃႈ။ ပေႃးတူၺ်းလႆႈ မၼ်းမိူၼ်ၼင်ႇႁဝ်းလွမ်ႉၶဝ်ႈမႃးၵမ်းဢိတ်းၵမ်းဢိတ်းၸိူင်ႉၼၼ်ၼႆ။ တႄႉတႄႉမၼ်း မၼ်းလွမ်ႉၵႂႃႇယၢဝ်းၼေႃႈ လွမ်ႉၵႅတ်ႇဢဝ်ၽႅၼ်ႇလိၼ်ႁဝ်းၶႃႈၵႂႃႇၼႆ တင်းၼမ်ဢေႃႈၼေႃႈ။ ၼႂ်းၼႃႈတီႈဝႃႉၵုမ်းၵမ်ၼႆႉ ယုမ်ႇယမ်ဝႃႈ ၼႂ်းၼႃႈတီႈမိူင်းလႃးၵုမ်းၵမ်ၵေႃႈ ၶႄႇတိုၼ်းလွမ်ႉဢဝ်ၶဝ်ႈၵႂႃႇၼၼ်ႉၶႃႈၼေႃႈ။ ၵမ်းၼႆႉ ၼႂ်းၼႃႈတီႈ တၢင်းသၢႆမူႇၸေႊၼႆႉၵေႃႈ တေမီးပျီႇတူႉၸိတ်ႉ ဢၼ်ၼၼ်ႉၵေႃႈ လွမ်ႉဢဝ်ၵႂႃႇထႅင်ႈ ၵမ်းဢိတ်းၵမ်းဝွတ်ႈၼၼ်ႉၵေႃႈၼေႃႈ။ တူၺ်းၵႂႃႇ 1 ပီ 1 ဢိတ်း 1 ဝွတ်ႈၼႆႉ ၵိၼ်ၵႂႃႇၼမ်ၼႃႇၼႃႇၼေႃႈ။ ၵမ်းၼႆႉ ၶႄႇၼႆႉ မၼ်းလႆႈသွင်ၽၢႆႇၼေႃႈ။ တၢင်းၼိုင်ႈၼႆႉ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈလၢတ်ႈသင် တႃႇတေဝႃႈတၢင်းၶႄႇၼႆႉ ဢမ်ႇႁတ်း။ ၵမ်းၼႆႉ ၸၢဝ်းၶိူဝ်းၵေႃႈ ဢမ်ႇၸၢင်ႈဝႃႈသင် ယွၼ်ႉပိူဝ်ႈၵႂႃႇတုမ်ႉတိူဝ်ႉတေႃႇမိူင်းၶႄႇ ပိူဝ်ႈၵႂႃႇသၢၼ်ၶတ်းလွင်ႈမိူင်းၶႄႇ လွမ်ႉဢဝ်ၽႅၼ်ႇလိၼ်မိူင်းႁဝ်းၼႆႉ ၸၢဝ်းၶိူဝ်းၸိူဝ်းၼၼ်ႉၵေႃႈ တေထုၵ်ႇမိူင်းၶႄႇၼႆႉ ၸွႆႈသိုၵ်းမၢၼ်ႈၼႆႉ မိပ်ႇၸၢဝ်းၶိူဝ်းထႅင်ႈ။ ဢေႃႈ ဝၼ်းမိူဝ်ႈၼႆႉၼႆႉ ၵူၼ်းမိူင်းၵေႃႈ ဢမ်ႇႁတ်းလၢတ်ႈ ယွၼ်ႉပိူဝ်ႈၼႆ ၼႂ်းပိုၼ်ႉတီႈၸိူဝ်းၼၼ်ႉ မၼ်းမီးသိုၵ်းၵုမ်းၵမ်။ ၵမ်းၼႆႉ ပေႃးၵူၼ်းမိူင်းၵႂႃႇသၢၼ်ၶတ်းၼႆ ၸိုဝ်ႈသဵင်တပ်ႉသိုၵ်းၸိူဝ်းယူႇၸမ်လႅၼ်လိၼ်ၸိူဝ်းၼၼ်ႉ တေလူႉ။ ယွၼ်ႉၼၼ်လႄႈ ၶဝ်ၵေႃႈ ဢမ်ႇပၼ်ႁႂ်ႈၵူၼ်းမိူင်းလႆႈသၢၼ်ၶတ်း။ ဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈ ဢမ်ႇႁတ်းသၢၼ်ၶတ်း၊ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵေႃႈ ၼႂ်းၶႅမ်ႉ ဢမ်ႇႁတ်းသၢၼ်ၶတ်း။ ၵမ်းၼႆႉ သိုၵ်းမၢၼ်ႈၵေႃႈ ပွႆႇၶႄႇဢဝ်ၵႂႃႇ။ ယွၼ်ႉမိူဝ်ႈၼၼ်ႉလႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်ပဵၼ်ယူႇၼႂ်းမိူင်းႁဝ်းၶႃႈၼၼ်ႉၼႆႉ ၶႄႇၼႆႉ မၼ်းမိူၼ်ၼင်ႇဝႃႈ ဢမ်ႇပွႆႇႁႂ်ႈႁဝ်း လွတ်ႈလႅဝ်းၵတ်းယဵၼ်ထၢင်ႇႁၢင်ႈလႆႈ၊ ႁႂ်ႈႁဝ်းၼႆႉပဵၼ်ယိူဝ်ႇဢၼ်ၼိုင်ႈ ပႂ်ႉဢဝ်တေႃႇလွင်းတေႃႇမိူင်းၶႄႇ။ ပေႃးဝႃႈ မၢၼ်ႈလႄႈမိူင်းၶႄႇ ဢုပ်ႇၵၼ်လႆႈယူႇၵေႃႈ ပွင်ႇဝႃႈ ႁဝ်းၶႃႈၵေႃႈ တေလႆႈယူႇၵႂႃႇၸိူင်ႉၼႆ။ မၼ်းဢဝ်မိူင်းႁဝ်းၶႃႈၼႆႉ ပဵၼ်ႁူဝ်ၶွင်မၼ်းၶႃႈၼႃႇ မၼ်းဢဝ်မိူင်းႁဝ်းၶႃႈၼႆႉ ပဵၼ်ႁူဝ်ၶွင်မၼ်း ၼင်ႇႁိုဝ်